ဢၼ်တီႈႁဝ်းဢမ်ႇလိုမ်းလႆႈသူႉၵဝ်ၼၼ်ႉၵေႃႈ ဢမ်ႇၸႂ်ႈယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈတၢင်းဝူၼ်ႉၵႅပ်ႈၼႆယူႇ။ ႁဝ်းၵမ်ႈၼမ်ၼႆႉ မိူဝ်ႈၵေႃႉႁၵ်ႉပွႆႇၽႃႈႁဝ်းၵႂႃႇယဝ်ႉ ႁဝ်းတေတိူဝ်ႉၸႂ် ႁဝ်းတေဢမ်ႇလိုမ်းၶဝ်လႆႈ။ ႁဝ်းဝူၼ်ႉဝႃႈဢိူဝ်ႈလႃႇၼႆၸိုင် ၵွပ်ႈဝႃႈၼႂ်းတၢင်းဝူၼ်ႉႁဝ်းၼၼ်ႉ ႁဝ်းဝူၼ်ႉဝႃႈ လိူဝ်သေၶဝ်ၵူၺ်းလီႁၵ်ႉ လိူဝ်သေၶဝ်ၵူၺ်းလီၶႂ်ႈႁၵ်ႉၶဝ်ၵူၺ်း ဢၼ်လီလိူဝ်သေၶဝ်ဢမ်ႇမီးထႅင်ႈ ႁဝ်းတေဝူၼ်ႉၵၼ်ၸိူင်ႉၼႆယူႇ။ တီႈႁဝ်းဝူၼ်ႉၸိူင်ႉၼႆၼႆႉ မၼ်းတေႁဵတ်းႁႂ်ႈသဵၼ်ႈတၢင်းႁဝ်းၼၼ်ႉ ပဵၼ်ၵူၼ်းသဵၼ်ႈတၢင်းတိူၵ်ႈ။ ၵူၺ်းၽၢႆႇၼိုင်ႈၼၼ်ႉ ဢမ်ႇလႆႈၸႂ်ယဝ်ႉ ဢမ်ႇလႆႈႁၵ်ႉယဝ်ႉ ၵႂႃႇမီးၵေႃႉမႂ်ႇယဝ်ႉ။ ၽၢႆႇၶဝ်သမ်ႉမီးတၢင်းသိူဝ်းသေ ၽၢႆႇႁဝ်းသမ်ႉၵုမ်ႇလႆႈတိူဝ်ႉၸႂ်ယူႇ။ ၶႃႈတေမႃးလၢတ်ႈၼႄပိူင်တႅၵ်ႈမၼ်းမိူၼ်ႁိုဝ်ၵေႃႈ မၼ်းမိူၼ်ၵူၼ်းၵေႃႉၼိုင်ႈ ႁၼ်ၼူၵ်ႉဢွၼ်ႇႁၢင်ႈလီတူဝ်ၼိုင်ႈ။ မိူဝ်ႈဝႃႈမၼ်းႁၼ်ၼူၵ်ႉဢွၼ်ႇႁၢင်ႈလီတူဝ်ၼၼ်ႉ မၼ်းတေဝူၼ်ႉဝႃႈ ၼူၵ်ႉတူဝ်ၼႆႉၼႆႉ ႁၢင်ႈလီသေပိူၼ်ႈ ၼႂ်းမိူင်းၵူၼ်းၼႆႉ တေဝူၼ်ႉဝႃႈၼႆယူႇ။ တီႈတႄႉ ၼူၵ်ႉဢၼ်မၼ်းလႆႈႁၼ်ၼၼ်ႉ ႁၢင်ႈလီလိူဝ်သေပိူၼ်ႈ ဢမ်ႇၸႂ်ႈ။ ၵွပ်ႈဝႃႈမၼ်းပႆႇႁၼ်ၼူၵ်ႉတၢင်ႇတူဝ် ဢၼ်မီးဢၢၼ်ႇမိုၼ်ႇဢၢၼ်ႇသႅၼ်ဢၢၼ်ႇလၢၼ်ႉမၼ်းတင်းၼမ်လႄႈ မၼ်းၸင်ႇဝႃႈ ၼူၵ်ႉဢွၼ်ႇတူဝ်ၼၼ်ႉၵူၺ်း ဢၼ်ႁၢင်ႈလီလိူဝ်သေပိူၼ်ႈၼႆ။ တီႈၼၼ်ႈသင် မၼ်းပိၼ်ႇၶေႃႈၵႂၢမ်းမၼ်းဝႃႈ ၼူၵ်ႉဢၼ်ၵဝ်ႁၼ်ႁၢင်ႈလီသေပိူၼ်ႈတႄႉ မီးတူဝ်ၼႆႉၵူၺ်း၊ တၢင်ႇတူဝ်ၵေႃႈမီးထႅင်ႈယူႇ။ ပေႃးမၼ်းဝႃႈၼႆၼႆၸိုင် ၸႂ်မၼ်းၵေႃႈတေပဵၼ်ထႅင်ႈဢၼ်ၼိုင်ႈၵႂႃႇ။ တၢင်းႁၵ်ႉၵေႃႈမိူၼ်ၼၼ်ၵူၺ်း၊ ၵွပ်ႈႁဝ်းဝူၼ်ႉဝႃႈ မီးၶဝ်ၵူၺ်းယဝ်ႉ ၶဝ်ၵူၺ်းလီလိူဝ်သေပိူၼ်ႈ ၶဝ်ၵူၺ်းလီႁၵ်ႉသေပိူၼ်ႈ ၵွပ်ႈႁဝ်းဝႃႈၼႆလႄႈ ႁဝ်းၸင်ႇဢမ်ႇပႆႇၸၢင်ႈလိုမ်းၵေႃႉတီႈဢၼ်ပွႆႇၽႃႈႁဝ်းလႆႈ။ ၵေႃႉလီႁၵ်ႉၼၼ်ႉ မီးၶဝ်ၵူၺ်းဢမ်ႇၸႂ်ႈ၊ ၵွပ်ႈဝႃႈႁဝ်းပႆႇႁၼ်ထႅင်ႈသေ ႁဝ်းၸင်ႇဝႃႈၼၼ်ၵူၺ်း။ တီႈတႄႉမီးတင်းၼမ် တၢင်းႁၵ်ႉၼႆႉ ႁဝ်းပႆႇထူပ်းလႄႈ ဢၼ်တီႈႁဝ်းပႆႇထူပ်းၼၼ်ႉ ႁဝ်းတေဝႃႈမၼ်းဢမ်ႇမီးၵေႃႈဢမ်ႇလႆႈ။ ၵူၼ်းလီလိူဝ်သေၶဝ်ၵေႃႈမီးထႅင်ႈယူႇၵူၺ်း လူဝ်ႇလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈ။ ႁဝ်းယႃႇပေၵုမ်ႇၵႂႃႇတိူဝ်ႉၸႂ်ယူႇ ၵူၼ်းတီႈဢၼ်ပွႆႇၽႃႈႁဝ်းၵႂႃႇၼႆ။ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်ႁႅင်းၸႂ်ၵူၼ်းဢၼ်သုမ်းတၢင်းႁၵ်ႉၶဝ်ယူႇ။ ၸဝ်ႈႁဝ်း ၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။